မီးပီႈသၢဝ်ၵေႃႉၼိုင်ႈၶႃႈၼႃႈ ပႆမႃးယဝ်ႉၵေႃႈ ဢဝ်ယၢင်ႇတိုဝ်ႉလူင်းၼမ်ႉၶႃႈၼႃႈ။ ႁၼ်ငိူၵ်ႈသီလမ် တူဝ်သီလႅင်ၶႃႈၼေႃႈ။ ယဝ်ႉၵေႃႈ ၸၼ်ၶႅၼ်ၶိုၼ်ႈမႃးၶႃႈၼႃႈ။ ဢဝ်တိၼ်ယဵပ်ႇယဵပ်ႇတူၺ်း ၸွင်ႇပႃးတၢႆၼႃႈ။ ယဝ်ႉၵေႃႈ လၵ်ႉႁၢင်မၼ်းၶိုၼ်ႈမႃးၶႃႈၼႃႈ။ ဢမ်ႇႁူႉတေႁၢင်ၶႃႈၼေႃႈ။ မၼ်းတေၸွႆႈလိူဝ်ၸိူင်ႉၼၼ်ၶႃႈ။ ယဝ်ႉၵေႃႈ ငိူၵ်ႈၸူမ်ၼမ်ႉၶႃႈၼေႃႈ။ ယဝ်ႉၵေႃႈ ယုၵ်ႉၶႅၼ်ယုၵ်ႉၶႃမၼ်း တိုဝ်ႉသႂ်ႇၼႂ်းဢၢင်ႇၶႃႈၼႃႈ။ မၼ်းဢၢပ်ႇပၼ်ၼမ်ႉၶႃႈယဝ်ႉၼေႃႈ။ ယႃႇပေမႃးလုမ်းလႃးလီယူႇၶႃႈၼႃႈ။ ယဝ်ႉၵေႃႈ မၼ်းမႃးလွၵ်ႇၵၼ်ၶၢပ်ႈမၼ်းၶႃႈၼေႃႈ။ ၵူဝ်မၼ်းၵႄႇၸိူင်ႉၼၼ်ၶႃႈယဝ်ႉၼေႃႈ။ မၼ်းၵေႃႈလုမ်းလႃးလီယူႇၶႃႈ တူၺ်းလူး။ ၶၢပ်ႈဢၼ်တီႈၵႄႇၵႄႇ မၼ်းၵေႃႈလွၵ်ႇဢွၵ်ႇၼေႃႈၶႃႈ။ မၼ်းပဵၼ်သီၶမ်းၶမ်းမႃးၸိူင်ႉၼၼ်ၶႃႈၼႃႈ။ ၵိုဝ်း ဢမ်ႇထၢင်ႇၶႃႈၼႃႈ။ ဢမ်ႇထၢင်ႇဝႃႈမၼ်းတေၸႂ် ၸႂ်လိူင်ႇ ဢမ်ႇၵိုင်ႇတၢၼ်ႇတၢင်းႁၢင်ႈလီမၼ်းသေဢိတ်းၶႃႈၼႃႈ။ ဢလူဝ်း တူၺ်းဝႅၵ်ႇၵႂႃႇၶႃႈၼႃႈ။ ယဝ်ႉၵေႃႈ တူၺ်းတၢင်းၽႃႈဝႅင်းမၼ်း သပ်းသႂ်ႇ သပ်းသႂ်ႇ ၵမ်းယႂ်ႇၵမ်းလူင်ၶႃႈၼႃႈ။ တူၺ်းလူး ဢလူဝ်း ၸႂ်မိူၵ်ႈၸႂ်လိူင်ႇဢွၼ်ႇမၼ်းၼၢင်းၼၼ်ႉၼႃႈ။ တူၺ်းၶႃႈလူး ဢလူဝ်း ႁၢမ်းလိူၵ်ႈဢဝ်ၶႅၼ်တၢင်းၼႃႈၶႃႈၼႃႈ။ လိူၵ်ႈဢဝ်ၶႅၼ်တၢင်းၼႃႈမၼ်းတေႁဵတ်း တူၺ်းလူး လၵ်ႉမေႃမႃးၶႃႈ။ ဢလူဝ်း ၸႂ်ၼႆႉၼေႃႈ။ လႄႈၵေႃႈမႃးၶူဝ်ၶႃႈၼႃႈ။ ၶူဝ်ယဝ်ႉ တႃႇတေလူပိူၼ်ႈၼၼ်ႉၼေႃႈ။ တိုၵ်ႉတူဝ်လဵၵ်ႉၶႃႈၼႃႈ။ တူၺ်းလူး သပ်းၽၵ်းမီႇ သပ်းၶိင် သပ်းဢီႈသင်သႂ်ႇၶႃႈၼႃႈ။ တင်းမၢၵ်ႇၽိတ်ႉၶဵဝ် မၢၵ်ႇၽိတ်ႉလႅင်ၶႃႈၼေႃႈ။ သွႆးၶႃႈၼႃႈ။ ဢလူဝ်း တေဝႃႈၵတ်ႉၶႅၼ်ႇၼႃႇၼႆၼေႃႈ။ မီးတေႃႇပၵ်းဝႆႉတဵင်ႈၵေႃႈ ယဝ်ႉၵေႃႈဢဝ်ၶိူင်ႈၵိရိယႃႇ မႃးတႃႇတေတူမ်ႈယဝ်ႉၶႃႈၼႃႈ။ သုၵ်းယဝ်ႉ ၵေႃႈမႃးဢဝ်ၶိုၼ်ႈမႃး သႂ်ႇၼမ်ႉမၼ်းၼူတ်ႈထႅင်ႈၵမ်း မီႇႁေႃ ၶိင် မၢၵ်ႇၽိတ်ႉ ဢလူဝ်း ႁၼ်ယဝ်ႉၵေႃႈ တင်းတိုဝ်ႉၸႂ်ယူႇၶႃႈၼႃႈ။ ၸင်ႇဝႃႈၶႃႈၼႃႈ ၵူၼ်းႁဝ်းၼႆႉ ၵိၼ်လႆႈတင်းလၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ၵူၺ်းၼႃႇ ၵူၼ်းႁဝ်းၼႆႉ ၸႂ်မိူၵ်ႈၸႂ်လိူင်ႇလိူဝ်ပိူၼ်ႈၼႃႈၶႃႈၼေႃႈ။ ယဝ်ႉၵေႃႈ သႂ်ႇၵိရိယႃႇၶႃႈၼႃႈ။ ဢၼ်လီလိူဝ်ပိူၼ်ႈၵေႃႈပဵၼ်ၵူၼ်း ဢၼ်ႁၢႆႉလိူဝ်ပိူၼ်ႈၵေႃႈပဵၼ်ၵူၼ်းၶႃႈၼႃႈ။ ယဝ်ႉၵေႃႈ သုၵ်းယဝ်ႉၶႃႈ ၶႃႈမႄႈ။ တူမ်ႈသုၵ်းယဝ်ႉ။ ၶႃႈၼႃႈ ၵေႃႈယင်းတိုဝ်ႉၸႂ်ယူႇၶႃႈၼႃႈ။ ၵေႃႈဢၼ်ၼႆႉ တၵ်ႉၶိုၼ်ႈမႃးၶႃႈ ၶႃႈမႄႈ။ တၵ်ႉၶိုၼ်ႈမႃး သႂ်ႇဝႂ်တွင်သီလႅင် ဝႂ်သီၶၢဝ်ၶႃႈၼေႃႈ။ ယဝ်ႉၵေႃႈ ဢဝ်မႃးဝၢင်း ယဝ်ႉၵေႃႈ တေၶူၵ်ႉၶႃႈၼႃႈ ၶူၵ်ႉသီလႅင် တင်းၼႂ်းသီလမ်ၶႃႈၼေႃႈ။ ယဝ်ႉၵေႃႈ သႂ်ႇၼႂ်းၵွၵ်း ယဝ်ႉၵေႃႈ ၺႅပ်ႈႁၢင်ၶိုၼ်ႈမႃး တႃႇတေၵိၼ်ၶႃႈၼႃႈ တူၺ်းလူး လူး ဢမ်ႇပႆႇမီးၶွင်ဢၼ်ၵပ်းထႅင်ႈၵၼ်ၼႃႈ တူၺ်းလူး ထိုဝ်သႂ်ႇၼၼ်ႉၶႃႈၼႃႈ။ ၵေႃႈႁၼ်ယဝ်ႉၵေႃႈ တိုဝ်ႉၸႂ်ယူႇၶႃႈၼေႃႈ။ ၵေႃႈဢမ်ႇၸၢင်ႈႁဵတ်းႁိုဝ်ၵၼ်လႄႈၼႃႈ။ ၵေႃႈသင်ဝႃႈ တႆးၵေႃႉတႆးသဵဝ်ႇၶဝ် ၵျိူၵ်ႈၶလိပ်ႉၸိူင်ႉၼႆၼႆၶႃႈၼႃႈ ယႃႇလိုမ်းမွၵ်ႇတေႃႇ ယႃႇလိုမ်းၶွမ်းမႅၼ်ႉ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၸွမ်းၼႆၶႃႈၼႃႈ။ ၵေႃႈယိၼ်းၸူမ်းၵူႈၵေႃႉၶႃႈ တီႈၵူတ်းတိတ်းတၢမ်းၶႃႈၼေႃႈ။ ၵေႃႈတေမီးၶလိပ်ႉၸိူင်ႉၼႆ လူင်းပၼ်ၵူႈဝၼ်းၼႆၶႃႈၼႃႈ။ ယိၼ်းၸူမ်းၶႃႈ ၵူႈၵေႃႉ မႂ်ႇသုင်ၶႃႈ။